မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ် တူၺ်းပၼ်လႆႈ လွင်ႈမၢႆၽူင်း ပဵၼ်ၸိူင်ႉႁိုဝ်ၼႆ။ လိူဝ်သေၼၼ်ႉၵေႃႈ တူၺ်းပႃး တၢင်ႇမဵဝ်းၵေႃႈပႃးယူႇ။ မိူဝ်ႈၼႆႉ ၶႃႈဢဝ် လွင်ႈပပ်ႉလိၵ်ႈ သၢမ်ၸုမ်း မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် သိုဝ်ႉဢၢၼ်ႇ။ ပေႃးဢၢၼ်ႇသၢမ်ၸုမ်းၼႆႉ 10 ပႅၼ်ႇ တၢင်းႁူႉတၢၼ်ႇၶုၼ်သိၵျႃးၼႆၶႃႈ။ ပေႃးဝႃႈ ၽႂ်ဢၢၼ်ႇသၢမ်ၸုမ်း သၢမ်ၸုမ်း 10 ပႅၼ်ႇ တၢင်းႁူႉတၢၼ်ႇၶုၼ်သိၵျႃး။ ပပ်ႉသၢမ်ၸုမ်းၼႆႉ ပေႃးၽႂ်လႆႈဢၢၼ်ႇ 10 ပႅၼ်ႇ တၢင်းႁူႉတၢၼ်ႇၶုၼ်ၽီ ၶုၼ်ၽီၶုၼ်သၢင် ၶုၼ်သိၵျႃး တၢင်းႁူႉၼႆႉၼႃႇ မၼ်းတေႁူႉၵူႈလွင်ႈၵူႈမဵဝ်း မၼ်းတေႁူႉလွင်ႈ ဢၼ်လႂ် လီႁဵတ်းဢွၼ်တၢင်း ဢၼ်လႂ် လီႁဵတ်းၵမ်းလိုၼ်း ဢၼ်လႂ် လီႁဵတ်းတူဝ်လဵဝ် ဢၼ်လႂ် လူဝ်ႇလၢတ်ႈဢွၼ်တၢင်း ဢၼ်လႂ် လူဝ်ႇလၢတ်ႈပႃႈလိုၼ်း ဢၼ်လႂ် လူဝ်ႇလၢတ်ႈတူဝ်လဵဝ် ဢမ်ႇဝႃႈတၢင်းလၢတ်ႈ ဢမ်ႇဝႃႈတၢင်းႁဵတ်း မၼ်းတေၸႅၵ်ႇၼႄၶၢဝ်းယၢမ်း လႄႈ ၽွၼ်းလီၽွၼ်းၸႃႉမၼ်း ႁႂ်ႈႁဝ်းလႆႈႁူႉၸွမ်းၵမ်းလဵဝ်။ ပေႃးပိူၼ်ႈမႃးလၢတ်ႈတေႃႇႁဝ်း ၶေႃႈၵႂၢမ်းဢၼ်ပိူၼ်ႈလၢတ်ႈမႃးၼၼ်ႉ မၼ်းၶႂ်ႈပွင်ႇဝႃႈၸိူင်ႉႁိုဝ်၊ ၵႅၼ်ၸႂ်ၵႂၢမ်းမၼ်း ၶႂ်ႈလူဝ်ႇသင်၊ ၵႅၼ်ၸႂ်ၵႂၢမ်းမၼ်း ၶႂ်ႈဝႃႈၸိူင်ႉႁိုဝ်၊ လွၼ်ႉၵႂၢမ်းမၢႆမၼ်း ၵႅၼ်ၸႂ်ၵႂၢမ်းမၼ်း ၶႂ်ႈယိူင်းဢၢၼ်းလွင်ႈသင် လူဝ်ႇၸိူင်ႉႁိုဝ် လႄႈ လၢတ်ႈၵႂၢမ်းၶေႃႈၼႆႉ တင်ႈတႄႇပိူၼ်ႈလၢတ်ႈတေႃႇႁဝ်း ႁဝ်းၵေႃႈႁူႉလႆႈဢႃႉ။ ႁၼ်ၼႃႈၵေႃႈႁူႉၸႂ်၊ ပေႃးႁၼ်ၼႃႈၵေႃႈႁူႉၸႂ်၊ ပေႃးဢမ်ႇလႆႈႁၼ်ၼႃႈ ထွမ်ႇသဵင်လၢတ်ႈၵႂၢမ်းၵေႃႈ လၢမ်းၶၢတ်ႈလႆႈ၊ ထွမ်ႇသဵင်လၢတ်ႈၵႂၢမ်းၵေႃႈ လၢမ်းၶၢတ်ႈၸႂ်ၵေႃႉၼၼ်ႉလႆႈယဝ်ႉ။ ပေႃးႁဝ်းၶႂ်ႈ မိူၼ်ၼင်ႇလုင်းသြႃႇဝႃႈမႃးၼႆႉ ႁဝ်းၵေႃႈလူဝ်ႇဢၢၼ်ႇပပ်ႉလိၵ်ႈၼႆႉ။ ပပ်ႉလိၵ်ႈၼႆႉပဵၼ်ဝႆႉ လိၵ်ႈထႆးၵေႃႈမီး လိၵ်ႈတႆးၵေႃႈမီး။ ပေႃးဝႃႈႁဝ်းလႆႈဢၢၼ်ႇပေႃးၼႆၸိုင် မၼ်းတေထႅင်ႈပၼ်လွင်ႈ ၼႂ်းၽဝၸၢတ်ႈပၢၼ်ၵူၼ်းႁဝ်း လၵ်းယဝ်ႉလၵ်းထႅင်ႈ လႅတ်းယဝ်ႉလႅတ်းထႅင်ႈ လီယဝ်ႉလီထႅင်ႈ။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၵေႃႈ မီးယဝ်ႉမီးထႅင်ႈ။ ၼႂ်းပပ်ႉလိၵ်ႈၼႆႉ တေၼႄဝႆႉ ဢဵၼ်တၢႆ 17 ဢဵၼ်လႅတ်း 12။ ၵူၼ်းၵေႃႉၼိုင်ႈၼႆႉ ဢဵၼ်တၢႆမီး 17 ဢဵၼ်လႅတ်းမီး 12။ ပေႃးႁဝ်းတူၺ်းတီႈတူဝ်ၵူၼ်းၵေႃႉၼိုင်ႈ တီႈလႂ်ပဵၼ်ဢဵၼ်တၢႆ တီႈလႂ်ပဵၼ်ဢဵၼ်လႅတ်း။ ပေႃးဝႃႈလႅတ်းၼႆၼႆႉ လႅတ်းတင်းတူဝ်၊ ပေႃးဝႃႈလႅတ်းၼႆႉ ပွင်ႇဝႃႈတီႈယမ်မၼ်းဢႃႉ တီႈလႅတ်းမၼ်းၼႆႉ ဢဵၼ်တၢႆ 17 ဢဵၼ်လႅတ်း 12။ ပေႃးဝႃႈႁဝ်းၶႂ်ႈလႆႈ ၶႂ်ႈမီးတၢင်းႁူႉၼႆႉ ဢၼ်ႁဝ်းႁူႉမႃးၼၼ်ႉ ပဵၼ်ပိုၼ်ႉထၢၼ်၊ ဢၼ်ႁဝ်းတေလႆႈႁူႉထႅင်ႈၼႂ်းသၢမ်ၸုမ်းၼႆႉသမ်ႉ ပဵၼ်တၢင်းႁူႉသလႃႇႁဝ်း။ ၼႂ်းၵမ်ႇၽႃႇ တီႈမိူင်းၵျႃႇမၼီႇ တီႈမိူင်းယိူဝ်းရမၼ်း တီႈမိူင်းဢင်းၵိတ်ႉ ၼႂ်းၵမ်ႇၽႃႇ 20 ပၢႆမိူင်းပွင်းမၼ်းၼႆႉ ပိူၼ်ႈဢဝ်ပပ်ႉၼႆႉ သွၼ်ၼႂ်းၵွမ်ႇပၼီႇ ၼႂ်းႁူင်းငၢၼ်း ၼႂ်းဢၼ်ၵူၼ်းႁဵတ်းၵၢၼ်ၼမ်ၼမ် ၸွမ်းၵၼ်တီႈလဵဝ်ၵၼ်၊ ဢမ်ႇၼၼ်ၵေႃႈ တီႈဢၼ်ၵူၼ်းႁဝ်းယူႇသဝ်းၸွမ်းၵၼ်ၼမ်ၼမ် ပိူၼ်ႈဢဝ်သွၼ်၊ ပိူၼ်ႈဢဝ်သွၼ်ၼႂ်းႁူင်းႁဵၼ်း၊ ပိူၼ်ႈဢဝ်သွၼ် တီႈၵူၼ်းသိုၵ်းၶဝ်ၶိုၼ်ႈၽူႈမီးၸၼ်ႉ ပူဝ်ႇတဵင်ႇတၢၼ်းၶဝ် ၽူႈမီးၸၼ်ႉၶဝ် ပိူၼ်ႈၵေႃႈဢဝ်သွၼ်ၵၼ်။ ပွင်ႇဝႃႈ ပပ်ႉၼႆႉ မၼ်းသွၼ်ၵူၼ်းႁဝ်း သင်ဝႃႈႁဝ်းတေႁဵတ်းၵၢၼ်မၢၵ်ႈမီး မၼ်းၵေႃႈတေသွၼ်လွင်ႈမၢၵ်ႈမီးၶႅမ်ႉ။ ပေႃးဝႃႈႁဝ်းတေႁဵတ်းၵၢၼ်သင်ၵေႃႈယဝ်ႉ မၼ်းၵေႃႈတေပဵၼ်တႆးၵေႃႉလီႁဝ်း တေပဵၼ်သြႃႇႁဝ်း ပဵၼ်ၶူးႁဝ်း တႃႇသေႇၼၼ်ႉၶႃႈယဝ်ႉ။ ပေႃးပေႃႈမႄႈပီႈၼွင်ႉၶဝ် လႆႈဢၢၼ်ႇပၼ်ၼႆၸိုင် ဢၼ်ပိူၼ်ႈႁဵတ်းယူႇၼၼ်ႉ မိူဝ်ႈလဵဝ်ၼႆႉ ထိုင်ၵႃႈႁိုဝ်ယဝ်ႉၼႆ ႁဝ်းၵေႃႈလၢမ်းလႆႈဢႃႈ။ ဢၼ်ပိူၼ်ႈလၢတ်ႈယူႇၼၼ်ႉ ၶႂ်ႈဝႃႈသင်ၼႆၵေႃႈ ႁဝ်းၵေႃႈလၢမ်းႁူႉလႆႈ။ ႁဝ်းသမ်ႉ သင်ဝႃႈပိူၼ်ႈႁႂ်ႈၸႂ်ႉႁဝ်းလၢတ်ႈ တီႈၼဵတ်ႈမၼ်းပဵၼ်တီႈလႂ်ၶႃႈလႃႇ ပေႃးၼၼ် သဵၼ်ႈလိူတ်ႈယႂ်ႇ သဵၼ်ႈလိူတ်ႈဢၼ်ယႂ်ႇယႂ်ႇမၼ်းပဵၼ်ဢၼ်လႂ်ၶႃႈ။ ပေႃးပိူၼ်ႈထၢမ်ၸိူင်ႉၼၼ် ႁဝ်းၵေႃႈတွပ်ႇလႆႈၵမ်းလဵဝ်။ ပေႃးႁဝ်းႁူႉတီႈၼဵတ်ႈမၼ်းၼႃႇ ႁဝ်းႁူႉတီႈၼဵတ်ႈမၼ်း ဢမ်ႇဝႃႈၸိူင်ႉႁိုဝ် ဢမ်ႇဝႃႈမဵဝ်းလႂ် တီႈလႂ် ၵေႃႉလႂ် ၽႂ်လႂ်ၵေႃႈယဝ်ႉ မၼ်းၵေႃႈ ငၢႆႈယူႇၵူၺ်း၊ မၼ်းၵေႃႈငၢႆႈယူႇ၊ မၼ်းၵေႃႈႁဵတ်းလႆႈယူႇ၊ ငၢႆႈၵေႃႈငၢႆႈ ႁဵတ်းၵေႃႈႁဵတ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၶႃႈၶႂ်ႈဢွၵ်ႇလၢတ်ႈ မိူဝ်ႈၼႆႉတႄႉ ဢၼ်ၶႃႈမႃးလၢတ်ႈတႄႉဝႃႈ ႁႂ်ႈသိုဝ်ႉဢၢၼ်ႇပပ်ႉၼႆႉ၊ ပေႃးသိုဝ်ႉဢၢၼ်ႇပပ်ႉၼႆႉ ၽွၼ်းလီမၼ်းတေလႆႈၼမ်ထူၼ်ႈၶႃႈ၊ ၽွၼ်းလီမၼ်းတေလႆႈၼမ်ထူၼ်ႈ။ ပေႃးဝႃႈၼမ်တႄႉတႄႉၼႆၵေႃႈ သမ်ႉပႆႇယဝ်ႉၵွၼ်ႇ၊ ၼမ်လိူဝ်ၼၼ်ႉၵွၼ်ႇ။ ပေႃးဝႃႈ ၼမ်ထူၼ်ႈၼႆၵေႃႈ မၼ်းတဵမ်ထူၼ်ႈ ၸွမ်းၼင်ႇတၢင်းလူဝ်ႇ။ မၼ်းဢမ်ႇၸႂ်ႈဝႃႈ တေၸႂ်ႉ ၼႂ်းၵၢၼ်မဵဝ်းလႂ်မဵဝ်းၼိုင်ႈၵူၺ်း၊ မၼ်းပဵၼ်တွၼ်ႈတႃႇ လွင်ႈယူႇလွင်ႈသဝ်း ၼႂ်းၽဝၸၢတ်ႈပၢၼ်ၵူၼ်းႁဝ်းၼႆႉ ႁဝ်းတေယူႇ ၼႂ်းထႃႇၼပဵၼ်ၵူၼ်းႁိူၼ်းၵေႃႈလႆႈ၊ ပဵၼ်ၵူၼ်းၵျွင်းၵေႃႈလႆႈ၊ ပဵၼ်ၵူၼ်းၵႃႉၵူၼ်းၶၢႆၵေႃႈလႆႈ၊ ပဵၼ်ၵူၼ်းႁႃငိုၼ်းၵေႃႈလႆႈ၊ ပဵၼ်ၵူၼ်းဢၼ်ၶတ်းၸႂ်ႁဵတ်းတႃႇၽဝၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵေႃႈလႆႈ။ မၼ်းၵေႃႈ သိပ်းသၢမ်သႅၼ်ပိူင်ၼၼ်ႉ မၼ်းတိုၼ်းၸွႆႈႁဝ်းလႆႈ။ ပေႃးၽႂ်ၶႂ်ႈဢၢၼ်ႇပဵၼ်လိၵ်ႈတႆးၵေႃႈမီး၊ လိၵ်ႈထႆးၵေႃႈမီး။ ပေႃးပဵၼ် ၵူၼ်းဢၼ်မေႃဢင်းၵိတ်ႉ ၶဝ်ၵေႃႈသိုဝ်ႉပပ်ႉဢင်းၵိတ်ႉဢၢၼ်ႇ၊ ပေႃးပဵၼ်ၵူၼ်းမေႃလိၵ်ႈတႆး ၵေႃႈသိုဝ်ႉပပ်ႉလိၵ်ႈတႆးဢၢၼ်ႇ၊ ပေႃးပဵၼ်ၵူၼ်းဢၼ်ပွင်ႇၸႂ်လိၵ်ႈထႆး ႁူႉလိၵ်ႈထႆး ဢၢၼ်ႇလိၵ်ႈထႆးလႆႈၵေႃႈ သိုဝ်ႉလိၵ်ႈထႆးဢၢၼ်ႇ။ ဢၢၼ်ႇလိၵ်ႈ ပေႃးႁဝ်းဢၢၼ်ႇလိၵ်ႈၼႆႉ ႁဝ်းမီးသမႃႇထိၼႃႇ၊ ပေႃးႁဝ်းဢၢၼ်ႇလိၵ်ႈၼႆႉ ႁဝ်းမီးသမႃႇထိ။ မိူဝ်ႈႁဝ်းမီးသမႃႇထိၼၼ်ႉ ဢွၵ်းဢေႃႁဝ်းၼႆႉ မၼ်းတေၵဵပ်းတွင်းဝႆႉ ဢၼ်ၼၼ်ႉ ဢၼ်လမ်ႇလွင်ႈမၼ်း တီႈၼႂ်းပပ်ႉၼႆႉ ၶေႃႈၵႂၢမ်းဢၼ်ၶႅမ်ႉၶႅမ်ႉ တီႈလႂ်ပဵၼ်ဢၼ်ယမ်မၼ်း ဢၼ်ၶႅမ်ႉ ဢၼ်ၶႅမ်ႉတွၼ်းမၼ်းၼႆႉ မၼ်းတေလႆႈၵဵပ်းတွင်းဝႆႉၶႃႈၼေႃႈ။ ၼႆႉၶႃႈ မီးၼႂ်းပပ်ႉၼႆႉ ပပ်ႉၼႆႉမၼ်းမီးႁႃႈပပ်ႉၶႃႈ။ ပပ်ႉၼႆႉမီးႁႃႈပပ်ႉ၊ မီးပပ်ႉထီႉၼိုင်ႈ၊ ပပ်ႉထီႉသွင်၊ ပပ်ႉထီႉသၢမ်၊ ပပ်ႉထီႉသီႇ၊ ပပ်ႉထီႉႁႃႈ၊ ပပ်ႉထီႉႁႃႈ၊ မီးႁႃႈပပ်ႉ။ ပေႃးဝႃႈပေႃႈမႄႈပီႈၼွင်ႉၶဝ် ဢၢၼ်ႇတူၺ်းၼႆ ၸႂ်ႉလႆႈၸွမ်းဢၼ်ၼႃႈၵၢၼ်ႁဝ်းၵူႈလွင်ႈလွင်ႈ။ ႁဝ်းတေၽိုၵ်းပဵၼ်ၵူၼ်းလၢတ်ႈၵႂၢမ်းၶႅမ်ႉၶႅမ်ႉႁႃႉ ၼႆၵေႃႈလႆႈ။ ပီႈၼွင်ႉတႆးႁဝ်း ႁႂ်ႈပိၼ်ႇပဵၼ်ၵႂၢမ်းတႆးႁဝ်းတႄႉ ပႆႇမီး။ လုင်းသြႃႇယၢမ်ႈဢဝ်ငိုၼ်းလုင်းသြႃႇၼႆႉ 80,000 ၵႂႃႇလူႇတၢၼ်းၶဝ်ပွၵ်ႈၼိုင်ႈ ႁႂ်ႈၶဝ်ပိၼ်ႇပဵၼ် ၵႂၢမ်းတႆးၼႆႉ လုင်းသြႃႇၵႂႃႇလူႇၶဝ်ၼႃႇ ၵႂႃႇလူႇၶဝ် ငိုၼ်းထႆးၼႆႉ 80,000 လူႇယဝ်ႉၶႃႈ။ ၵူၺ်းၵႃႈ တေႃႇထိုင်တေႃႈလဵဝ် ၵူၼ်းဢၼ်ပိၼ်ႇဢွၵ်ႇလႆႈ ပႆႇမီးၶႃႈ။ မီးတႄႉ ၵူၼ်းၶႂ်ႈႁႂ်ႈပဵၼ်တႆးတႄႉ မီးၼမ်ထူၼ်ႈဢႃႉ။ တီႈပၢင်လူင်ၸွင်ႇမီးၶၢႆ မီးၶၢႆၶႃႈ။ တီႈပၢင်လူင်ၵေႃႈမီးၶၢႆၶႃႈ၊ တီႈတွင်ႇၵျီးၵေႃႈမီးၶၢႆ၊ မီးယူႇတင်းသွင်တီႈၶႃႈ။ လွင်ႈဢၼ်တေပိၼ်ႇပဵၼ်တႆးၼႆႉၼႃႇ မိူဝ်ႈပေႃႈၶႃႈမီးမိူင်းၵူၼ်းၼႆႉ မၼ်းၵေႃႈယၢမ်ႈဝႃႈ ပေႃးၽႂ်ပိၼ်ႇပဵၼ်လႆႈ မၼ်းတေၵေႃႉလူႇငိုၼ်း ငိုၼ်းဢၼ်ဢွၵ်ႇ ၵႃႈၸရိတ်ႈမၼ်းၼႆၵေႃႈ ၸဝ်ႈယၢမ်ႈလၢတ်ႈ။ ၵူၺ်းၵႃႈ ဢမ်ႇမီးၽႂ်ပိၼ်ႇၵႂၢမ်းတႆးလႆႈ။ ၵမ်းၼႆႉသမ်ႉ မၼ်းၸဝ်ႈလႆႈလပ်းလွႆငိုၼ်းလွႆၶမ်းၵႂႃႇယဝ်ႉ လူႉၵႂႃႇယဝ်ႉ။ ၶႃႈၵေႃႈယၢမ်ႈဢဝ်ငိုၼ်းသုၼ်ႇတူဝ်ၶႃႈၵႂႃႇလူႇ ၵူၼ်းဢၼ်ပိၼ်ႇၵႂၢမ်းတႆးၼႆႉ ၶႃႈၵႂႃႇလူႇၶဝ် 80,000 ငိုၼ်းထႆး။ ၶႃႈၵႂႃႇလူႇႁေၵေႃႈ ၶႃႈဝႃႈ ႁဵတ်းမိူဝ်ႈလႂ် ႁဵတ်းလႆႈမိူဝ်ႈလႂ်ၵေႃႈႁဵတ်းလႄႈ ႁဵတ်းလႆႈၵႃႈႁိုဝ်ၵေႃႈႁဵတ်းလႄႈ။ တေႃႇထိုင်တေႃႈလဵဝ် ပူၼ်ႉမႃးပဵၼ်လၢႆပီယဝ်ႉ ႁဵတ်းလႆႈၶႃႈ။ ႁဵတ်းသင်လႄႈ ၶဝ်ဢမ်ႇႁဵတ်းၼႆတႄႉ ၶႃႈၵေႃႈဢမ်ႇႁူႉၶႃႈ။ ၵွပ်ႈဝႃႈ ၶႃႈဝူၼ်ႉတူၺ်းတႄႉ မၼ်း ၵႅၼ်ႇၵႂၢမ်း လွၼ်ႉမွၼ်းၵႂၢမ်း ဝေႃးႁႃႇရၵႂၢမ်းၼႆႉ ဢၼ်ၶဝ်ၸဝ်ႈႁႃဢမ်ႇလႆႈ မၢင်ဢၼ်။ ၶႃႈၵေႃႈဝႃႈ မိူဝ်ႈလႂ်ႁႃဢမ်ႇလႆႈၵေႃႈ ဢမ်ႇလူဝ်ႇဢဝ်ဢႃႈ လၢတ်ႈၵႂၢမ်းထႆးဢဝ်။ တႆးတင်းထႆးၼႆႉ ပဵၼ်ပီႈၼွင်ႉၵၼ်၊ တႆးတင်းထႆးၼႆႉ ပဵၼ်ပီႈၼွင်ႉၵၼ်။ မိူဝ်ႈလႂ်ႁဝ်းႁႃၵႂၢမ်းတႆးႁဝ်း ဢမ်ႇပႆႇမီး ဝေႃးႁႃႇရတႆးႁဝ်းၼၼ်ႉ ပေႃးဢမ်ႇပႆႇၸႂ်ႉ ၵူဝ်ပိူၼ်ႈပွင်ႇၸႂ်ၼႆၵေႃႈ ဢဝ်ၵႂၢမ်းထႆးလႄႈၼႃႇ ဢဝ်ၵႂၢမ်းထႆး။ ပေႃးႁဝ်းဢဝ်ၵႂၢမ်းထႆးလၢတ်ႈတေႃႇၵၼ်ၼႆ ပေႃးႁိုင်မႃးၵေႃႈ တေပဵၼ်ၵႂၢမ်းႁဝ်းၵႂႃႇ။ တူမ်ႈသင် မၢၼ်ႈယင်းဢဝ်ၵႂၢမ်းတႆးၶႃႈ။ မၢၼ်ႈၶဝ် ၶဝ်ဢမ်ႇမီးၵႂၢမ်းၶဝ် ၶဝ်ဢဝ်ၵႂၢမ်းတႆးၼမ်ၸႃႉၶႃႈလူး။ ၶဝ်မႃးတီႈလၢင်းၶိူဝ်းၼႆႉ မၢၼ်ႈၼႆႉ မိူဝ်ႈပၢၼ်ဢသိၼ်ႇၼၵတိင်ႇၼႆႉ မိူဝ်ႈပၢၼ်ၵွၼ်ႇၼႆႉ ပၢၼ်တႆးႁဝ်းမီးဢမ်းၼၢတ်ႈၸဝ်ႈၾႃႉႁိူဝ်ႈႁိူင်းၼၼ်ႉ ဢသိၼ်ႇၼၵတိင်ႇ မုၼ်ၸဝ်ႈလူင်ၶိုၼ်ႈမႃးတီႈလၢင်းၶိူဝ်းၼႆႉ မႃးသိုဝ်ႉဢီႈယႃၼႆႉ မၼ်းၸဝ်ႈမႃးႁွတ်ႈလၢင်းၶိူဝ်းၵေႃႈ တႅမ်ႈၵႂၢမ်းတႆးၵမ်းလဵဝ်ၶႃႈ။ မၼ်းဝႃႈ ဢၼ်ၼႆႉပိူၼ်ႈႁွင်ႉသင်ၼႆဝႃႈ ပီႈၼွင်ႉလၢင်းၶိူဝ်းဝႃႈ ပူၵ်ႇမၢၵ်ႇႁၢတ်ႇ ပူၵ်ႇမၢၵ်ႇႁၢတ်ႇ။ မၼ်းတႅမ်ႈဢဝ်လိၵ်ႈမၢၼ်ႈၼႆႉႁေ မၵ်းမၼ်ႈပဵၼ်ၵႂၢမ်းမၢၼ်ႈ မိူဝ်ႈပူၼ်ႉမႃး 200 ပီ ၼႂ်းပပ်ႉဢသိၼ်ႇၼၵတိင်ႇ သေဢၽိထၢၼ်ႇ ပူင်ႇပျႃႉသေဢၽိထၢၼ်ႇၵျၢၼ်ႇၼႆႉ မၼ်းၸဝ်ႈယင်းယွမ်းႁပ်ႉဝႃႈ ၵႂၢမ်းၼႆႉပဵၼ်ၵႂၢမ်းတႆးဢေႃႈ ၵွပ်ႈပိူဝ်ႈၵႂၢမ်းမၢၼ်ႈမီး။ ပူၵ်ႇမၢၵ်ႇႁၢတ်ႇၼႆႉ တိုၵ်ႉဢဝ်လိၵ်ႈမၢၼ်ႈတႅမ်ႈဢွၵ်ႇသဵင်တႆးဝႃႈ ပူၵ်ႇမၢၵ်ႇႁၢတ်ႇ တေႃႇထိုင်တေႃႈလဵဝ်ၶႃႈ။ ၵမ်းၼႆႉ မၼ်းၸဝ်ႈသမ်ႉၶိုၼ်ႈမိူဝ်းတီႈမိူင်းၵိုင်၊ မိူင်းၵိုင်ၼႆႉ ဢွၵ်ႇဝၢၼ်ႁွမ် ဢွၵ်ႇႁဵဝ်းႁွမ် ဢွၵ်ႇၵူႇတိၼ်ဝူင်ႈ ယဝ်ႉၵေႃႈ ဢွၵ်ႇယႃႈထိူၼ်ႇယႃႈၶိူဝ်းၼမ်ၼႃႇ။ ၵမ်းၼႆႉ ဢၼ်ပဵၼ်ႁဵဝ်းႁွမ်ၼႆႉ မၼ်းၸဝ်ႈတႅမ်ႈဝႃႈပဵၼ်ပတႄးၵေႃး၊ ဢၼ်ပဵၼ်ဝၢၼ်ႁွမ်ၼႆႉ တႅမ်ႈဝႃႈပၢၼ်းဢု၊ ဢၼ်ပဵၼ်ၵူႇတိၼ်ဝူင်ႈၼႆႉ တႅမ်ႈဝႃႈသေပူဝ်းတီႇ။ ၵမ်းၼႆႉ တႅမ်ႈၵႂႃႇတႅမ်ႈမႃးၼႆႉ မီးဢၼ်ၼိုင်ႈၶႃႈ မၼ်းၸဝ်ႈဢမ်ႇတႅမ်ႈလႆႈ၊ ဢၼ်ၼၼ်ႉပဵၼ်ယႃႈၶီႈတုတ်ႈၶႃႈ။ ယႃႈၶီႈတုတ်ႈၼႆႉ မၼ်းၸဝ်ႈဢမ်ႇၸၢင်ႈဢဝ်ၵႂၢမ်းမၢၼ်ႈႁေဢိတ်းၶႃႈ။ မိူင်းမၢၼ်ႈၼၼ်ႉ ႁႂ်ႈယၢမ်ႈႁၼ်ႁေပွၵ်ႈ ယႃႈၶီႈတုတ်ႈၼႆႉ မၼ်းၸဝ်ႈတႅမ်ႈဝႆႉယႃႈၶီႈတုတ်ႈၶႃႈ။ တေႃႇထိုင်တေႃႈလဵဝ်ၶႃႈ ပေႃးၽႂ်ဢၢၼ်ႇပုင်ႇပျႃႉ သေဢၽိထၢၼ်ႇၵျၢၼ်ႇ ဢသိၼ်ႇၼၵတိင်ႇၼႆႉ တိုၵ်ႉႁူႉဝႃႈ ပီႈၼွင်ႉမၢၼ်ႈယင်းဢဝ်ၵႂၢမ်းတႆးၵွၼ်ႇၶႃႈ။ ၵူႈပွၵ်ႈ ၵေႃႈၵႂၢမ်းမၢၼ်ႈမီးၶႃႈၼႃႇ၊ ၶဝ်ၵေႃႈၵႂၢမ်းတႆး။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးမၢၼ်ႈၶဝ်ဢၢၼ်ႇယႃႈၶီႈတုတ်ႈၼႆႉ ၶဝ်ပွင်ႇၵႂႃႇၵမ်းလဵဝ်ၶႃႈ။ တေႃႈလဵဝ်ၼႆႉ ပီႈၼွင်ႉတႆးႁဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းၵေႃႈ ႁဝ်းတိုၵ်ႉၶိုၼ်ႈႁူင်းႁဵၼ်း၊ ႁဝ်းတိုၵ်ႉႁႃတၢင်းႁူႉ၊ ႁဝ်းတိုၵ်ႉၶတ်းၸႂ်ပူၵ်းပွင်ၸိူဝ်ႉၸၢတ်ႈႁဝ်းဢႃႈ။ မိူဝ်ႈႁဝ်းတိုၵ်ႉၶတ်းၸႂ်ပူၵ်းပွင်ၼႆႉ ပေႃးႁဝ်းတေဢဝ်ၵႂၢမ်းမႂ်ႇၵေႃႈ ပိူၼ်ႈတေထွမ်ႇႁူႉတီႈပွင်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းဢဝ်ၵႂၢမ်းထႆးၼႆႉၶႃႈ၊ ဢဝ်ၵႂၢမ်းထႆးၼႆႉ သႂ်ႇတႅၼ်းတီႈၶႃႈ၊ ဢဝ်ၵႂၢမ်းထႆးတႅၼ်းဝႆႉ။ ပေႃးၸိူင်ႉၼၼ် ပေႃးႁိုင်မႃး တႆးတင်းထႆးၼႆႉ ပဵၼ်ပီႈၼွင်ႉၵၼ်၊ မၼ်းပွင်ႇၵႂၢမ်းၵၼ်ဢၼ်လဵဝ်ၵၼ်၊ ႁိုင်မႃးၵေႃႈ ပဵၼ်ၵႂၢမ်းတႆးၵႂႃႇၶႃႈဢေႃႈ။ ယႃႇပေဢဝ်ၵႂၢမ်းပိူၼ်ႈၼႆႉၶႃႈ၊ ဢဝ်ၵႂၢမ်းထႆးၼႆႉၵေႃႈလႆႈဢႃႈ ဝေႃးႁႃႇရၼႆႉ။ ဢၼ်ၶေႃႈလႂ်လိၵ်ႈတႆးႁဝ်း ၶေႃႈလႂ်ၵႂၢမ်းတႆးႁဝ်း ဢမ်ႇပႆႇမီးၵေႃႈ ဢဝ်ဝေႃးႁႃႇရထႆးၼႆႉ သႂ်ႇတႅၼ်းၵႂႃႇၶႃႈလႃႈ။ ၼိုင်ႈပပ်ႉၵႃႈႁိုဝ်ၶႃႈ ပေႃႈသြႃႇၼႆႉ ၼိုင်ႈပပ်ႉ 100 ၶႃႈ၊ ၼိုင်ႈပပ်ႉ 100 ငိုၼ်းထႆးၶႃႈ။ ၼိုင်ႈပပ်ႉ 100 ၵူၺ်းၶႃႈ၊ 100 ငိုၼ်းထႆးၶႃႈ။ ၵေႃႈ ပေႃးတီႈမိူင်းတႆးတႄႉၵႃႈၶႃႈ၊ မိူင်းတႆးတႄႉ တေတူၵ်းယူႇ 200-300 ၶႃႈယူႇ။ ပေႃးဝႃႈလႆႈသဵင်ႈၵႃႈသူင်ႇႁေ ယိၼ်းၶၢႆလၢႆ ၶၢႆၼမ်ဢေႃႈၶႃႈ၊ ယိၼ်းၵႃႈဝႆႉ ၼႂ်းမိူင်းတႆးႁဝ်း။ ၵူၺ်းၵႃႈ ၵႃႈႁိုဝ်ၵေႃႈ သိုဝ်ႉၶႃႈလႃႈ၊ မၼ်းပဵၼ်ပပ်ႉ ဢၼ်ဢၢၼ်ႇႁႂ်ႈသိပ်းပႅၼ်ၶႃႈ။ မၼ်းပဵၼ်ပပ်ႉဢၼ်ပၼ်ၽွၼ်းလီ တႄႉတႄႉၶႃႈ။ ပေႃးဝႃႈ ၸဝ်ႈၾႃႉမိူင်းထႆးၼႆႉဝႃႈ ပေႃးၽႂ်ဢၢၼ်ႇသၢမ်ၸုမ်းၼႆႉ သၢမ်ပႅၼ်ၼႆႉ ၵႄႈၼႃႇယဝ်ႉ။ ၽႂ်ႁဵတ်းၵေႃႉၵေႃႈ လူဝ်ႇႁွင်ႉသြႃႇၵေႃႈယဝ်ႉ မၼ်းၵႄႈၵူႈမဵဝ်း။ မၼ်းၸဝ်ႈဝႃႈ ႁဝ်းဢၢၼ်ႇ ဢမ်ႇၸႂ်ႈသၢမ်ပႅၼ် ႁဝ်းဢၢၼ်ႇ 10 ပႅၼ်ၵွၼ်ႇၼေႃႈ ၼႆဝႃႈ။ ႁဝ်းဢၢၼ်ႇ 10 ပႅၼ်ၵွၼ်ႇၼေႃႈ ၼႆ တူဝ်ၸဝ်ႈၾႃႉၼႆႉ တူဝ်ၸဝ်ႈၾႃႉတိုၵ်ႉမီးတူဝ်လဵဝ်ၼႆႉ မၼ်းၸဝ်ႈယၢမ်ႈလၢတ်ႈၸိူင်ႉၼႆၶႃႈ။ ဢၢၼ်ႇ 10 ပႅၼ်ၶႃႈ။ ၵွပ်ႈပိူဝ်ႈဝႃႈ ၼိုင်ႈဢၢၼ်ႇ ၼိုင်ႈလီဢၢၼ်ႇ ၼိုင်ႈဢၢၼ်ႇ ၼိုင်ႈလီဢၢၼ်ႇ ပဵၼ်ပပ်ႉလိၵ်ႈတႆးႁဝ်းဝႆႉၶႃႈၼေႃႈ။ ႁဝ်းဝႃႈယူႇတီႈလႂ်ၵေႃႈဢၢၼ်ႇ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၼႆႉ ၼႂ်းသိုၵ်းပိုၼ်းဢၼ် မိူင်းၶႄႇၸုမ်းၼႆႉ ၸုမ်းတိုၵ်းၵၼ်ၼႆႉ ၸုမ်းၼႆႉမီးႁႅင်းယူႇ 700,000 ၶႃႈဝႃႈ။ ၸုမ်းၼႆႉမီးႁႅင်း 700,000၊ ၸုမ်းၼႆႉသမ်ႉမီးႁႅင်း 50,000 ၶႃႈဝႃႈ။ ၸုမ်းမီးႁႅင်း 50,000 ၼႆႉဝႃႈ ႁဝ်းတေဢဝ် 50,000 ၵႂႃႇပေႉ 700,000 ၼႆႉ ႁဝ်းတေႁိုဝ်ၼႃႇ။ ၵမ်းၼႆႉ ၵူၼ်းဢၼ်မီးပိင်ႇၺႃႇ မီးတၢင်းႁူႉၼႆႉ လၢတ်ႈဝႃႈ ၵႂႃႇဢဝ်ၾႆးၸုတ်ႇပႅတ်ႈ တၢင်းၵိၼ်တၢင်းယမ်ႉၶဝ်လႄႈ တီႈဝႆႉၶဝ်ႈသၢၼ်ၶဝ်တင်းမူတ်းလႄႈ ပေႃးၶဝ်ဢမ်ႇမီးတၢင်းၵိၼ်ယဝ်ႉ ၶဝ်ၵေႃႈပေႉဢႃႈ။ ၶဝ်ၵေႃႈႁဵတ်းၼႆၵႂႃႇၸုတ်ႇပႅတ်ႈ ၽဝ်ပႅတ်ႈ တီႈၵဵပ်းတၢင်းၵိၼ်ၶဝ် ၼႃႈၶဝ် ၼႃႈၶဝ် လူႉ လူႉ လူႉ။ ၵမ်းၼႆႉသမ်ႉ ဢၼ်ၼၼ်ႉၵေႃႈပေႉၵႂႃႇၼႃႇ 50,000 ပေႉ 700,000။ ထႅင်ႈပွၵ်ႈသမ်ႉ ၶုၼ်ႁေႃၶမ်းၶႄႇၼႆႉ မၼ်းၸိုဝ်ႈဝႃႈ တၢင်တူဝ်ႉၼႆႉ မၼ်းမိူၵ်ႈၼႃႇ မၼ်းမိူၵ်ႈၼႃႇ မၼ်းမီးသိုၵ်းယူႇ 200,000 ၽႂ်ၵႂႃႇတိုၵ်းၵေႃႈဢမ်ႇပေႉလႆႈ။ ပိူၼ်ႈဝႃႈ ႁႂ်ႈတိုၵ်းၵေႃႈဢမ်ႇပေႉလႆႈ ပေႃးႁဝ်းတိုၵ်းၼႆႉ မၼ်းဢမ်ႇမီးဝၼ်းပေႉ ႁဝ်းတေၸႂ်ႉၺၢၼ်ႇပိင်ႇၺႃႇဢဝ်။ ပိူၼ်ႈဢဝ်မႄႈယိင်းဢသၢၵ်ႈ 16 18 ၼႆႉၵေႃႈ ႁဵတ်းမေးမၼ်းၼႃႇ ႁႄႉၵေႃႈၶိုၼ်းဢဝ်မႄႈယိင်းၼၼ်ႉ ဢဝ်တၢႆပႅတ်ႈ ၸင်ႇၵွႆႈပေႉလႆႈ။ ဢဝ်မႄႈယိင်းဢသၢၵ်ႈ 16 18 ၼၼ်ႉၵေႃႈ ဢဝ်တၢႆပႅတ်ႈ ၵူၼ်းႁၢႆႉၼၼ်ႉ ၸင်ႇၵွႆႈပေႉလႆႈ။ ၼႆႉပဵၼ်လုင်းသြႃႇလၢတ်ႈၼႄ။ ထႅင်ႈပွၵ်ႈၼိုင်ႈသမ်ႉ ပေႃးႁဝ်းလၢတ်ႈမိူင်းၶႄႇၼႆႉ ၼမ်ၼႃႇၼႃႇ ပေႃးဝႃႈ ၶၢဝ်းတၢင်းၶဝ်တိုၵ်းၵၼ်ၼႆႉ 50 ပီမိူင်းဝႃႈၼႃႇ ၶၢဝ်းတၢင်း 50 ပီၼႆႉ ၶဝ်တိုၵ်းၵၼ် မိူင်းၶႄႇတေႃႇမိူင်းၶႄႇတိုၵ်းၵၼ် ၶႄႇတေႃႇၶႄႇၼႆႉ ၶဝ်တိုၵ်းၵၼ် ၵေႃႈႁိမ်ဝၢၼ်ႈႁိမ်မိူင်းၵၼ် ႁိမ်ၵၼ်ႁဵတ်းၶုၼ်ၼၼ်ႉၼႃႇ 50 ပီ။ ပေႃးဝႃႈမႃးတူၺ်း ပေႃးတေတႅၵ်ႈတူၺ်း ၵႃႈပၢၼ်တူဝ်လဵဝ်ၼႆႉၼႃႇ ပေႃးတေတႅၵ်ႈတူၺ်း ၵႃႈပၢၼ်တူဝ်လဵဝ်ၼႆႉ ႁဝ်းဝႃႈ ၽႂ်လႂ်တေၵႂႃႇတိုၵ်း ၵူၼ်းမီးႁႅင်းယႂ်ႇၼႆႉ ႁႅင်းလဵၵ်ႉႁေ ၵႂႃႇတိုၵ်းၵူၼ်းမီးႁႅင်းယႂ်ႇၼႆႉ တွင်ႈၸႂ်ႉၺၢၼ်ႇပိင်ႇၺႃႇၼႃႇ တွင်ႈၸႂ်ႉၺၢၼ်ႇပိင်ႇၺႃႇ ယႃႇပေၵႂႃႇ တေႃႇၼႃႈတေႃႇတႃၶဝ်ႁေလႄႈ ၶဵင်ႈၶႅင်တေႃႇၶဝ်လႃးလႃး ပေႃးဝႃႈၶဝ်ယႂ်ႇလိူဝ်ႁဝ်း ႁဝ်းတွင်ႈၸႂ်ႉပိင်ႇၺႃႇ မဵဝ်းဢၼ်ၶဝ်ဢမ်ႇႁူႉၼႃႇ မဵဝ်းၶဝ်ဢမ်ႇႁူႉ မဵဝ်းၶဝ်လၢမ်းၶၢတ်ႈဢမ်ႇထိုင် မၼ်းမီးလၢႆးၼမ်ၼႃႇၼႃႇ။ ပေႃးလုင်းသြႃႇတေလၢတ်ႈၼႆႉ မၼ်းတေပဵၼ်ၽႃႉသွင်ၶူမ်းၵႂႃႇ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢမ်ႇလၢတ်ႈ။ ပေႃးလၢတ်ႈၼႆႉ မၼ်းပဵၼ်ၽႃႉသွင်ၶူမ်း ၽႃႉသွင်ၶူမ်းဢၼ်ဝႃႈၼၼ်ႉ မၼ်း ပေႃးႁဝ်းလၢတ်ႈဢွၵ်ႇၵႂႃႇၼႆ ၶေႃႈၵႂၢမ်းၼႆႉ မၼ်းတေႁဵတ်းႁႂ်ႈ ၵူႈၽၢႆႇၽၢႆႇ ဢဝ်ၵႂႃႇၸႂ်ႉတိုဝ်းလႆႈၼႃႇ။ သင်ဝႃႈ လုင်းသြႃႇဝႃႈ ပေႃးၽႂ်ၶႂ်ႈႁူႉၵေႃႈ ႁႂ်ႈဢၢၼ်ႇတူၺ်းၼႂ်းပပ်ႉလိၵ်ႈၼႆႉၼႃႇ မၼ်းၵေႃႈလႆႈဢၢၼ်ႇ ၵေႃႉၼၼ်ႉႁူႉၵႃႈၼႆႉတႄႉ။ ပေႃးလုင်းသြႃႇလၢတ်ႈၵႂႃႇၸိူင်ႉၼႆၼႆႉ မၼ်းတေပဵၼ်ၽႃႉသွင်ၶူမ်းပႅတ်ႈ။ ၽၢႆႇၽွၼ်းလီၵေႃႈတေမီးယူႇၼႃႇ ၵေႃႉဢၼ်လႆႈၵႂႃႇဢဝ်ၸႂ်ႉတႃႇပဵၼ်ၽွၼ်းလီၵေႃႈတေမီးယူႇၼမ်ၵႄႈ။ ၵူၺ်းၵႃႈ သင်ဝႃႈတၢင်ႇၽၢႆႇသမ်ႉ ဢဝ်ၶိုၼ်းမႃးၸႂ်ႉ တေႃႇႁဝ်းၼႆႉၵေႃႈ မၼ်းၵေႃႈပဵၼ်ၽႃႉသွင်ၶူမ်းၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈၵႂၢမ်း မၢင်ဢၼ်ၵေႃႈ ၶႂ်ႈလၢတ်ႈ တႄႉၵေႃႈ ဢမ်ႇထုၵ်ႇလီလၢတ်ႈ ၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် သင်ဝႃႈ ၶႂ်ႈလႆႈၵေႃႈ ႁႂ်ႈဢၢၼ်ႇတူၺ်းၼႂ်းပပ်ႉလိၵ်ႈၼႆႉၼႃႇ။ ပပ်ႉလိၵ်ႈတီႈၼႆႈၼႆႉ တေမီးယူႇသၢမ်ဢၼ် ပုၼ်ႈတႃႇၸႂ်ႉတိုဝ်းၵၢၼ်လႆႈ ၵၢပ်ႈပၢၼ်မိူဝ်ႈလဵဝ်တႄႉ တေမီးယူႇ သၢမ်ၸုမ်း လႄႈ သုၼ်ၸိုဝ်ႇ လႄႈ လႅတ်းငၢၼ်ၼႃႇ။ လႅတ်းငၢၼ်ၵေႃႈ ပဵၼ်လုင်းသြႃႇၼႆႉ ႁဵတ်းဢွတ်ႇဢွၼ်တၢင်းပိူၼ်ႈသုတ်းၼႃႇ။ လႅတ်းငၢၼ် ပပ်ႉၼိုင်ႈ သုၼ်ၸိုဝ်ႇၼႆႉ ပဵၼ်ဢႃႇၸၢၼ်ႇလူင် တႅမ်ႈဝႆႉ။ သၢမ်ၸုမ်းၵေႃႈ ပိၼ်ႇဢဝ်ၼႂ်းလိၵ်ႈထႆးၶႃႈ။ ပေႃးမီးပီႈၼွင်ႉထၢမ်မႃး ၶႂ်ႈလႆႈသိမ်းၼႃႇ ၵေႃႈၶႂ်ႈလႆႈသိမ်းၵေႃႈလႆႈဢႃႈ၊ ၶႂ်ႈလႆႈသိမ်း ၶႂ်ႈလႆႈမၢႆၽူင်းလီလီၵေႃႈ ၶဝ်ႈမႃးဢဝ်ၶႃႈၼႃႇ။ ၶႂ်ႈလႆႈမၢႆၽူင်းလီၵေႃႈ ၶဝ်ႈမႃးဢဝ်၊ ၶႂ်ႈလႆႈသိမ်းဢၼ်လီလီၵေႃႈ မႃးဢဝ်လႆႈ။ ယဝ်ႉၵေႃႈ ပပ်ႉလိၵ်ႈဢၼ်လုင်းသြႃႇဢွၵ်ႇမႃးလၢတ်ႈၵေႃႈ ပေႃးဝႃႈ ၵၢင်ၸႂ်လုင်းသြႃႇတႄႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် ဢၢၼ်ႇၼမ်ၼမ်။ ႁဝ်းဝႃႈ ဢၢၼ်ႇဝႆႉၼႆႉ ဢမ်ႇၸႂ်ႈဝႃႈ တေဢၢၼ်ႇႁႂ်ႈဢဝ်ၵႂႃႇၸႂ်ႉတိုဝ်း ၼႆၵေႃႈ ဢမ်ႇၸႂ်ႈၶႃႈ။ ဢၢၼ်ႇႁႂ်ႈပဵၼ်တၢင်းႁူႉၵႅမ်တူဝ်ဝႆႉ။ ပေႃးဝႃႈ ႁဝ်းၶႃႈပဵၼ်ၵူၼ်းၼႆႉ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ လွင်ႈၵပ်းသိုပ်ႇ လွင်ႈဝၢင်းၽႅၼ် ပူၵ်းပွင်ၽဝၸဝ်ႈၵဝ်ႇၼႆႉၵေႃႈ မၼ်းဢိင်ၼိူဝ်ပၢႆးပိင်ႇၺႃႇ ၼႂ်းသၢမ်ၸုမ်းၼႆႉ ၵူႈလွင်ႈလွင်ႈၶႃႈ။ သင်ဝႃႈႁဝ်းဢၢၼ်ႇလႄႈ ၶဝ်ႈၸႂ်မၼ်း ပွင်ႇၸႂ်မၼ်း ၶဝ်ႈၸႂ်လႅင်းၸႂ်လႆႈ ၼႂ်းၼႆႉၼႆၸိုင် ဢမ်ႇဝႃႈႁဝ်းတေၵႂႃႇယူႇဝၢၼ်ႈလႂ် ႁဝ်းၵေႃႈပဵၼ်ၵူၼ်းၶႅၼ်းၸႂ်လႆႈၵူႈတီႈ။ ၼမ်ႉလိၼ်ႁိၼ်ၽႃတီႈလႂ်တေၵိုင်ႇထုၵ်ႇလီယူႇၼႆၵေႃႈ ႁဝ်းတူၺ်းႁူႉလႆႈၵမ်းလဵဝ်။ ႁဝ်းၵႂႃႇႁွတ်ႈဝၢၼ်ႈလႂ်ၵေႃႈယဝ်ႉ ပေႃးႁဝ်းတူၺ်းႁဝ်းႁူႉလႄႈ ဝၢၼ်ႈဢၼ်ၼၼ်ႉတေပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ လၵ်ႉၶၼႃႇဝၢၼ်ႈၵူၼ်းၼႆႉ ဝၢၼ်ႈလႄႈဝၢၼ်ႈၼႆႉ ဢမ်ႇမိူၼ်ၵၼ်။ ႁဝ်းတေတူၺ်းလွႆၼႆႉ လွႆၽႂ်လႂ်သုင် လွႆၽႂ်လႂ်တႅမ်ႇၼႃႇ၊ ၼမ်ႉမေၼႆႉ လုၵ်ႉတၢင်းလႂ် လႆၵႂႃႇတၢင်းလႂ်၊ ယဝ်ႉၵေႃႈ ဝၢၼ်ႈၵူၼ်းသမ်ႉပဵၼ်ၸိူင်ႉႁိုဝ်ဝႆႉၼႆ မၼ်းၼႄၽၢင်ႁၢင်ႈဝႆႉၵမ်းလဵဝ်ၶႃႈ။ ပေႃးဢၢၼ်ႇၼႂ်းပပ်ႉၼႆႉ တေလႆႈႁူႉၶႃႈဢေႃႈ။ မိူဝ်ႈၼႆႉတႄႉ လုင်းသြႃႇၵေႃႈ ဢွၵ်ႇမႃးလၢတ်ႈ တိုၵ်းသူၼ်းႁႂ်ႈ ပေႃႈမႄႈပီႈၼွင်ႉၶဝ် သိုဝ်ႉပပ်ႉလိၵ်ႈၼႆႉဢၢၼ်ႇ။ မၼ်းလူဝ်ႇဢၢၼ်ႇၵမ်းလဵဝ်ၶႃႈ ၵၢပ်ႈမိူဝ်ႈလဵဝ်ၼႆႉ ဢၼ်လူဝ်ႇၸႂ်ႉတူဝ်လဵဝ်ၼႆႉ ၵမ်းလဵဝ်ၶႃႈယဝ်ႉၼႃႇ။ သင်ဝႃႈၵေႃႉလႂ်လႄႈ ၶႂ်ႈတွင်ႈထၢမ် ဢၼ်တီႈဢမ်ႇပွင်ႇၸႂ်ၵေႃႈ ပေႃးဢၢၼ်ႇယဝ်ႉၵေႃႈ တွင်ႈထၢမ်မႃးလႆႈၼႃႇ။ ၸိူင်ႉႁိုဝ် ဢၼ်တီႈလႂ် မဵဝ်းလႂ်လႄႈ ဢမ်ႇပွင်ႇၸႂ်ၵေႃႈ ထၢမ်မႃးလႆႈၶႃႈၼႃႇ။ မီးပီႈၼွင်ႉထၢမ်မႃးၵေႃႉၶႃႈ 099 541 91689 ဢၼ်ၼႆႉလီယူႇၶႃႈၼႃႇ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ မိူဝ်ႈၼႆႉၵေႃႈ မႃးတိုၵ်းသူၼ်း ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ႁႂ်ႈၶတ်းၸႂ်ဢၢၼ်ႇလိၵ်ႈ ၼႆႉ ႁူဝ်ၶေႃႈၵေႃႈ လင်ၼႆႉၶႃႈ။ ၵွပ်ႈဝႃႈ ၶဝ်ၵေႃႈ လၢႆဝၼ်းယဝ်ႉၵေႃႈ ဢမ်ႇလႆႈတၼ်း လႄႈ ဢမ်ႇလႆႈလၢတ်ႈ ၼႂ်းလၢႆးၵၢၼ် ယဝ်ႉၵေႃႈ ငဝ်းလၢႆး ဢၼ်ႁူႉၵၼ်ၵူႈၵေႃႉၵေႃႈ လူဝ်ႇလႆႈၶတ်းၸႂ် ယူႇႁႂ်ႈမီးပိၺ်ႇၺႃႇ ယူႇႁႂ်ႈလႆႈပိၺ်ႇၺႃႇ ၵႂႃႇတၢင်းလႂ်ႁႂ်ႈသတိ ယူႇတီႈလႂ်ႁႂ်ႈသတိ သတိ ဝီႇရိယ ဢဝ်ၺၢၼ်ႇပိၺ်ႇၺႃႇ ႁဵတ်းၵေႃႉၵႂႃႇတႃႉၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ်ၵူႈၵေႃႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။